ၸမ်ပွမ်ၸမ်ပွင် ၶၼ်ဝႃႈမႃး ဢၵိုဝ်ႇဢၵႃႇ ဢလိုဝ်ႈဢလႃးၼႆႉ ပိူၼ်ႈလႆႈ 10 ၶူပ်ႇ ႁွမ်ၽိုၵ်းၵွမ်ႈၵၼ် ထုၵ်ႇယဝ်ႉၵူၺ်း။ ပေႃးၵူဝ်ၵေႃႈ တႃႇသူဢဝ်ႁဝ်းလႃႈ ၵူၼ်းလႂ်ဝႃႈၼႃႇ မၼ်းပဵၼ်သင်ၼႃႇ။ ၸဝ်ႈဝႃႈ ပေႃးဢမ်ႇဢဝ် ၵူဝ်လႆႈၸမ်ၵွင်ႈ ပီႈဝႃႈ ႁႂ်ႈၽၢတ်ႇယၢၼ်ၼၢင်း ၽိူဝ်ႇပိူၼ်ႈဢဝ်တႃႉၵေႃႈ ဢဝ်မိူဝ်းယူႇ သမ်ႉမႃးၼႆ ပေႃးဝႃႈႁႂ်ႈမိူဝ်းၼေႃႈ။ ဢဝ်လႄႈ ပီႈၶမ်းၼုမ်ႇ ပွမ်လီယၢင်းၼႃႈ ပေႃႈၼွင်ႉၵေႃႈ ႁၵ်ႉမၼ်ႈမၼ်ႈ ၸိုင်ႁႂ်ႈသူလႅဝ် လႆႈပဵၼ်ပေႃႈၸၢင်းလႄႈ မႄႈၸၢင်းၼႃႈၼႆႉ ၼုတ်ႈၼွၼ်းၶမ်း ပွမ်သႅင်ၼၢင်း ၸိုင်ႁႂ်ႈသူလႅဝ် လႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း လႆႈလွင်ႈမွၵ်ႇသေ ႁူမ်ႈဢူဝ်းလဵဝ်ၵၼ်ၵႂႃႇၼေႃႈ။ ႁဝ်းလႆႈတႄႉလၢတ်ႈမႅင်ႇဝႃႈ ဢႃႇသႅင်ႇ ပေႃးတၢၼ်ႇၵၼ်ႁႂ်ႈၵေႃႈ တၢၼ်ႇပွင်လႄႈ တၢၼ်ႇၸႅင်ႈ ၶေႃႈၵႂၢမ်းလဵမ်ႈႁႅဝ်ႈ ၼမ်ႉႁူၶူႈမွၵ်ႇမေႃႇ ၸမ်တႆႈၼၼ်ႉႁွင်ႈၼင်ႇ ၵႂၢမ်းယႂ်ႇတူဝ်ၼႆႉ ယိၼ်းႁိူဝ်ႈတွၼ်း ပီႈၵွၼ်ႇတၼ်းလီတမ် မင်ႇၵလႃႇ သူပျႃးလၢမ်းလၢမ်း ၶႃႈမိူဝ်ႈပေႃးၵမ်ႈဢူဝ်းၵေႃႈ ၸွင်ႇမွၵ်ႇၶိုၼ်းၶူၼ်ႉၶိုၼ်း ၶႆႈၶိုၼ်းၽေ ပၼ်ႁႂ်ႈလႂ်ၸႅင်ႈ ပၼ်ႁႂ်ႈလႅင်းၸႂ်ၼႃႇၼႃႇ။ ဢေႃႈ ၶႅၵ်ႇၼႆႉ သင်မႅင်သႅင်ႁၢၼ်ၺၢၼ်ပေႃႈ ၼေႃႇၼၢင်းၵေႃႈ ၼႃႈၵၢင်ပၢင်ႇပၢင်ႇ ဢွၼ်ပွမ်ၵွင်ႈငဝ်းလိူၼ်ဢိူဝ်ႈ။ မိူဝ်ႈၵႆႈယဝ်ႉၵေႃႈ လၢတ်ႈၼႄသင် ၽဵင်ႇမဵတ်ႉတႃႇ ဝႃႇသၼႃႇ သဝ်းတွၼ်ႈမိူင်းၼႆႉ လူဝ်ႇၵျိူၵ်ႈ ဢမ်ႇပျၢၼ်ႇဝႃႈၼႆ သေလႄႈ မိတ်ႈမိူၼ်ယဝ်ႉ ႁဵတ်းလုၵ်ႈၶူၺ်ၸဝ်ႈတိူင်းၵေႃႈ လပ်းမိူင်းၼႆႉ မၼ်းႁၢင်ႈတႄႉၵျေႃႇလိူတ်ႈတွၼ်း။ ၵူၺ်းၵႃႈ ပေႃးဝႃႈလၢတ်ႈၵႂႃႇ ၵႃႈၼႆႉလႄႈ ဢမ်ႇလႆႈ ၼႆၵေႃႈ တေၸႂ်ၼင်ႇႁိုဝ်လႆႈၶိုၼ်း ပဵၼ်ႁူၼ်ၵူၼ်းမဵၼ်မွင်မေႃ ပီႈၸၢႆးဢီႈၵွၼ်ႇ ဢဝ်တႄႉ တၢင်းမႆႈတၢင်းႁႆႈတၢင်းၽၢတ်ႇယၢၼ် ပွမ်ၼၢင်းသၢဝ်ၶဝ်ယဝ်ႉဝႃႈ။ ၼႆၵေႃႈ လၢတ်ႈၵၼ်လႅင်းလႅင်းၵၼ်ၼေႃႈ ၵၼ်ၶေႃႈၶၢဝ်ႇ ၶိူဝ်းလွင်ႈႁဝ်းလႆႈမႃး ႁၵ်ႉၸူးႁူႉၸၵ်းၼႆ မိူဝ်းၼႃႈၼၢင်းယႃႇပေလိုမ်း။ ႁဝ်းလႆႈၶဝ်ႈပဵၼ်ၵူၼ်းႁၢင်ႈၸႃႉတႄႉပီႈဢိူၺ်း၊ ႁူႉတၵႃႈၼွင်ႉလူႇလူင်ပီႈဢိူၺ်းၼေႃႈ။ ႁဵတ်းၵူၼ်းၽဵဝ်ႈၶီႈဝူဝ်း ၵူၼ်းထူဝ်းၶီႈၵႂၢႆး ၵူၼ်းယၢႆးၶီႈမူ ၵူၼ်းထူၸွမ်းငိုၼ်းၸွမ်းယေးၵေႃႈ တၵႃႈၼၢင်းၵေႃႈ ၵျိူၵ်ႈၼႃႇပီႈဢိူၺ်းၼေႃႈ။ ဢၼ်ၼႆႉ တဵမ်ၸႂ်ႁႂ်ႈမၼ်ႈမၼ်ႈ တေလႆႈၵိင်ႇတိင်ႇလၢၼ်ႇယၢၼ်ပွမ် လီယၢင်ႇ လူဝ်ႇပၼ်ၵၢၼ်ပၢင်ၼူႉ ၸွင်ႇပေႃးၵေႃႈၼေႃႈ ယဵၼ်ႁၢၼ်တႆးတွၼ်ႈမိူင်းၵႆပီႈၼေႃႈ။ ႁဝ်းၼႆႉတႄႉ ပႄႇပီႈၼႃႈ ႁဵတ်းသင်ၵေႃႈ တတ်းၼႃႇၼႃႇဝႃႈ ႁဵတ်းႁႂ်ႈၵေႃႈႁဝ်းၵႃႈၼႆႉ ႁဵတ်းဢႃႇၵေႃႈႁဝ်းမေႃလူင် ပီႈၶူးတေႃႇၵေႃႈလၼ်ႇၵၼ်ဢေႃႈ။ ပေႃးၶုၼ် 60 ဝၼ်းၼႆႉ ယဝ်ႉသွင်တူဝ်ၼႆၼၼ်ႉ ၼၼ်ႉၼႃႇ။ ဢမ်ႇၵဵဝ်ႇၵႃႈယဝ်ႉၵေႃႈ ယႃႇၵေႃႈၼၢင်းၼေႃႈ ဝႃႈၼႃႇ ႁဝ်းတေႁၢင်ႈၸႃႉ သေတႃႉ ဝၼ်းၼႆႉၵေႃႈ ပီႈသူပ်းၶီႈလႆႈ မိူၼ်ၸဝ်ႈၼဵပ်ႈၽႃပီႈဢိူၺ်း။ ၽွင်းဝႃႈ ပီႈသူပ်းပဵဝ်ၼႃႈၵေႃႈ မိူၼ်တီႈၼႃႈႁၢမ်း ၵူၺ်းလွၵ်းမၢၵ်ႇၼႃႈလၢႆး ၶႂ်ႈၵျၢမ်းတႄႉ ဢိူဝ်ႈ ၵျၢမ်းၵႂႃႇ ပေႃႈၼၢင်းၼုမ်ႇၶဝ် ႁၵ်ႉပဵၼ်ၼႃႈလၢႆး ဢွၵ်ႇမၢၵ်ႇၽၢၵ်ႇတၢင်း ၵႂႃႇၼၢင်းၶဝ်ၵႂႃႇၼေႃႈ။ ၸင်ႇဝႃႈ တီႈၼႆႈၼႆႉ ပေႃးဢမ်ႇလႆႈသူလႄႈ လႆႈလၢတ်ႈၼႄသူၵွၼ်ႇၵႂႃႇ ၼၢင်းဢိူၺ်း ဝႃႈၼႆ ၸင်ႇႁႂ်ႈသူၵႂႃႇလႆႈ ၵူၼ်းႁၢင်ႈၸႃႉသူဝႃႈ ထွမ်ႇၵွၼ်ႇၼႃႈ ပီႈၼႃႈတႃလိူၵ်ႈၶိုၼ်းၼႆၵွၼ်ႇၼေႃႈ ပီႈဢိူၺ်း။ ၶိုၵ်ႉၵေႃႈငုၼ်း ငုၼ်းၼႆၼႆၵွၼ်ႇၼႃႈ ၶမ်ႈၵဝ် ႁဝ်းပီႈတေၵိၼ်ပၼ်လဝ်ႈ။ ႁႂ်ႈသူလႆႈၵႂႃႇလႆႈၵူၼ်း ႁၢင်ႈၸႃႉ မိူဝ်ႈသူၵႂႃႇလႆႈ ႁႂ်ႈမၼ်းလၵ်းလၵ်းလႅမ်လႅမ် ၼင်ႇၵဝ်ဝႃႈ ပၢၼ်ၵၢၼ်ဝႃႈပဝ်ႇ ၵမ်းၼႆႉ ၽီသမ်ႉယွပ်း သႂ်ႇယဝ်ႉၼႆ ပဵၼ်လွင်ႈၵူၼ်းငုမ်ႇငိုဝ်ႈ ငၢမ်ႇငႃႇ တိုၵ်ႉၵႂႃႇၵေႃႈဢမ်ႇၸၢင်ႈ ၼႆယင်းၵေႃႈဢမ်ႇလႆႈ ဢလူဝ်ႇ ၸင်ႇႁႂ်ႈပေႃးလႆႈလွမ်မႆႈတၢင်းတူၺ်းၼႃႈပီႈၼေႃႈ။ ႁဝ်းလႆႈတႄႉဝႄႈ သင်ၸိူဝ်ႉၵႂႃႇၸႂ်လႆႈသူတႄႉ ပေႃးလႆႈတႄႉဝႄႈၼေႃႈ ဢေႃႈ တေႃႇလႅင်းလႅင်းၵႂႃႇ ယင်းယင်းၼႃႇ မၼ်းထူၼ်ႈပေႃးတၢႆ ဢိူဝ်ႈ ၵဝ်တႄႉၼႃႇ။ သင်ၵႂႃႇလႆႈသူလီဢွၼ်ၵၼ်တၢမ်ပၢႆႈဢိူၺ်းၼႃႇ မၼ်းထူၼ်ႈပေႃးတၢႆ ၸႂ်တႃလီဢၢမ်း ပေႃးၵႂႃႇလႆႈသူၼွႆႉ တင်းဝၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်လႃႇ လုၵ်ႈၼွင်ႉဢိူၺ်း။ ၼွၼ်းၼႄတင်းၶိုၼ်းတင်းဝၼ်း လုၵ်ႈမႃးၵိၼ်ၵေႃႈ ပီႈၵွၼ်ႇပိူင်လႃႇဝႃႈ။ ၼွၼ်းၼႄတင်းဝၼ်း လုၵ်ႈမႃးယဵဝ်ႈႁိမ်းၽႃၽူင်း ပႃႈၼႃႈပႃႈတႃၵေႃႈ ပီႈပိူင်လႃႇ ၼိူဝ်ႉယွင်ႈလီဝၢင်းယၢင်ႈတၢင်ႇၶႃႈ မုၵ်ႉၶဝ်ၽႆးထုပ်ႉပၼ်ၼၢင်းဢိူဝ်ႈ ပီႈဢိူၺ်း။ ၵေႃႈပေႃးပိူၼ်ႈၵဵဝ်ႇၵွၼ်ႇၵဵဝ်ႇႁိူၼ်းၼႆႉ ၸမ်မႃးတၢင်း ပေႃးလႆႈၵၢင်ႈလၢၼ်ႇယၢၼ် တီႈမိူင်းပေႃႈမိူင်းမႄႈမႃး ပွင်ႇတွင်းႁွတ်ႈမိူင်းမူႇၶဝ်ၼႆႉၼေႃႈ။ တႄႉႁဝ်းတႄႉၶႃႈၼႆႉ မဵတ်ႉထဝ်ႈမဵတ်ႉၼၢႆးဢိူၺ်း မၼ်းပဵၼ်ၵူၼ်းၼၢမ်ႇဢူင်ႇ ၶႃႈလႆႈၵိၼ်မၢၵ်ႇမူင်ႈၺႃ ၸၢင်ႈငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူယဝ်ႉ။ ႁဝ်းၼႆႉ မၼ်းပဵၼ်ၵူၼ်းၼၢမ်ႇဢူင်ႇတႄႉ ပီႈဢိူၺ်း ၵိၼ်မၢၵ်ႇမူင်ႈၺႃ ၸၢင်ႈငွမ်ႇငႅမ်ႇၵၢၼ်ၶိုၼ်ႈၽၵ်းတူၼၼ်ႉၼႆႉ ပေႃးမိူဝ်ႈၵဝ်ႇၵၼ်ၵႃႈလႆႈတႅမ်ႈယၢပ်ႇဢႃႈ။ သၢဝ်ၶဝ်လႆႈဝႃႈ မီးၽူဝ် ပေႃးမိူဝ်းတၢင်းငိုၼ်း သမ်ႉမီးၵေႃႉယူႇၼႃႈတၢင်းႁွင်ႇဝႃႈ သူသူၼွႆႉၼႆႉၼေႃႈ ၶမ်းၵွင်ပီႈၼၼ်ႉမႃး တွၼ်ႈတႃႇၼႆႉ မႃးထွမ်ႇၵႂၢမ်းၵျေႃႇ မေႃပျေႃႇပိမ်ႇၸႃႉ ပေႃးၶိုၼ်ႈပႅၼ်ႇၽွၼ်းႁိူၼ်းလႃး ဢၼ်ၼႆႉ ပဵၼ်လႆႈမီးတီႈၽိတ်းၽႅၵ်ႇၵၼ်ၼႃႇ ၼၢင်းဢိူၺ်းၼေႃႈၼေႃႈ။ ၸင်ႇဝႃႈၵၼ်ၼႆတႄႉ ပေႃးပဵၼ်မႄႈႁိူၼ်းဝႃႈ ပေႃးမႃးထွမ်ႇဢဝ်ၵႂၢမ်းၼႆႉ သတိၼႃႇ ပီႈဢိူၺ်းၼႃႇ။ ၵူဝ်လႄႈ ပိူၼ်ႈၼႃႇမႃး ၵူဝ်ပိူၼ်ႈၼႄမွင်မေႃလူမ်း ၵမ်းၼႆႉ ပိူၼ်ႈၼႆႉ တဵၼ်းၼႃႈပၢင်ႇ ပိူၼ်ႈတဵၼ်းၼႆႉ ဢီႈႁေႃႈလႄႈႁွႆ ပီႈဢိူၺ်း။ ပေႃးမႃးၼႃႈႁိူၼ်းသူၵွႆ သမ်ႉလႆႈမေႃၸဝ်ႈၵႂၢမ်းမၼ်းသူၵဝ်ၼႆႉ။ ၸဝ်ႈႁဝ်းလႆႈတႄႉပႅတ်ႈၼေႃႈ ယိၼ်းၶၢဝ်ႇဝႃႈ သူလႆႈမီးၸူႉလဝ်ႈလဝ်ႈဝႆႉလႄႈ မႃးပျေႃႇၸွင်ႇႁဵတ်းဝူင်ႈၸီႇၵႅၼ်ႇဢဝ်ၵွၼ်ႇၼေႃႈ ၼေႃႈ။ ႁဝ်းၵေႃႈလၢတ်ႈပၼ်လီယၢင်းၵေႃႈ တၢမ်ပၢင်ႇ ယႃႇပေဝႃႈႁဝ်းလႅၼ်ၼႃႇ တွင်းၼၼ်ႉၼေႃႈ ၼေႃႈ ၶမ်းၼုမ်ႇထိုင်ယိူင်း သင်မီးလွႆဝၼ်းၸႃႉ ၸိူဝ်းၼႆႉ ၶူင်ႉၶူၺ်ဝႆႉ ပဵၼ်ဝိူင်း ပဵၼ်ဝိူင်းၼႆႉ သွင်မိူင်း ၸင်ႇမီးၸိုင်ႈမိူင်းလဵဝ်ၵၼ်ၵႂႃႇၼႃႇ။ လၢတ်ႈၼႄလႅင်းလႅင်းၵွၼ်ႇၼႃႇ ယင်းယင်းဝႃႈ ယွတ်ႈၽႃၶဵဝ် ၶိုၼ်းၼႂ်းၶႅၼ်း တွၼ်ႈၼၢင်းတၼ်းလီတွင်း ႁဝ်းလႆႈတႄႉပႅတ်ႈပီႈဢိူၺ်း ယႃႇပေယွင်ႈႁဝ်းဢွၵ်ႇလွႆၵျွင်းၼႃႇ။ ႁဝ်းလႆႈဝႃႈပဵၼ်ၵူၼ်းႁူဝ်ဝႃႈၵႃႈၼင်ႇပွင် မွၵ်ႈၺႃးၼႃႇ မၼ်းတူၺ်းပီႈၵႃႈၵမ်းလဵဝ်ၼႃႇပီႈၼေႃႈ။ ၸၢင်ႈဝႃႈလွင်ႈတၢင်းႁၵ်ႉသူၼႆႉတႄႉပႅတ်ႈၼေႃႈ ၼၢင်းဢိူၺ်း တေလၢတ်ႈၼႄလႅင်းလႅင်းၵႂႃႇၼႃႈၶမ်းၵဝ်ၼႆႉ ပဵၼ်ၸိူဝ်ႉၵေႃႈ ပီႈတၶၢမ်ႇပဵၼ်ၸွမ်း သမ်ႉဝႃႈၼွင်ႉၵေႃႈ တႆႈပဵၼ်တူၼ်ၼႆႉ ၵႆႇၸပ်းမႃးတီႈ ႁိမ်းၶႂၢင်လွႆမႄႈသၢင်ၵႂၢမ်း ႁဝ်းၶဝ်ပဵၼ်တူႈၵိုဝ်းတူႈၵေႃႉတူႈၵႅဝ်ႈ ၼွၼ်းႁူမ်ႈၵႂၢၼ်းလဵဝ်သူၵႂႃႇၼေႃႈ။ ၸဝ်ႈလႆႈလႆႈတွင်းၵၼ်လႅင်းလႅင်းၵႂႃႇၼေႃႈ ဢႅင်ႇဢႅင်ႇဢိူဝ်ႈၼေႃႈ ဝႆႉသႅင်ဢိူဝ်ႈၼႃႇ ၼႂ်းတီႈၵူၼ်းၼႃႈမျႃး ၸွႆႈၼမ်ၵမ်ဢလုင်း ပေႃးၼၢင်းၵေႃႈ တၢႆပဵၼ်ဢီႇငူဝ်ႉ ၸဝ်ႈမႄႈၼွင်ႉၼိူဝ်ၵုင်း လႆႈတၢႆပဵၼ်ၵမ်ႇပင်း သုမ်ႇၸေႃးသူၵႂႃႇၼေႃႈ။ ၸႃႉဝႃႈ ၼွင်ႉၵေႃႈ တၢႆပဵၼ်ၼူ ႁဝ်းလႆႈတၢႆပဵၼ်မႅဝ်း ပီႈဢိူၺ်း။ ပေႃးသူတၢႆပဵၼ်တႅတ်ႈတႅဝ်း လႆႈတၢႆပဵၼ်ၸၢတ်ႈၶၢႆးၵႂႃႇ။ ပေႃးသူတၢႆပဵၼ်ပၢင်တၢႆၼႆၵေႃႈ ၶဝ်ပဵၼ်ယွမ်ယုၵ်ႉယွမ်ယၵ်ႉတႃၼၢင်း ၼွင်ႉၼွၼ်းမွႆးလပ်းတႃၵႂႃႇၼေႃႈ။ ၸဝ်ႈလႆႈတႅၼ်းၼႃႇ သမ်ႉၼၢင်းၵေႃႈ တၢႆပဵၼ်ဢီႇလႃႇ ၵျွၵ်ႉလုင်းသႅင်ၼႆၵေႃႈၼေႃႈ ထွမ်ႇၸၢင်ႈၸၢင်ႈၼေႃႈ ၼွၼ်းၼၢင်းၼႃႇ။ ႁဝ်းပဵၼ်လႆႈၶဝ်ပဵၼ်ၵွၼ်ႇၶမ်း ၼမ်ႉယမ်ၸွမ်း ဢဝ်ၽွတ်ႈၵႂၢင်ႈဝၼ်းသူလဝ်ႈ။ သမ်ႉၼွင်ႉပီႈဝၼ်းၼႃႇ တၢႆၵႂႃႇ ၶဝ်ပဵၼ်သၢင်ႈ တၢင်တႃဝၢင်းပွင်မၼ်းမၼ်း ႁွမ်ပွမ်မီးငဝ်း ၶဝ်ပဵၼ်ၵႃႈၵီႈၵီႈငမ်း ၸွင်ႇၶမ်းၸွမ်းႁႄႉၸွမ်းၵႅတ်ႇၸွမ်းၵၢင်ၼၢင်းၶဝ်ၵႂႃႇၼေႃႈ။ ၵႃႈၼႆႉ တဵဝ်းလၢတ်ႈၼႄလႅင်းလႅင်းဝႃႈ ဢလူဝ်း တူဝ်ၵူမ်ႈသဵင်ၵေႃႈ ၼွင်ႉၼၢင်းသၢဝ်ၼႃႇ ပေႃးပဵၼ်ၵေႃႈ ၶိုၼ်းလၢတ်ႈလွင်ႈပဵၼ်ပၼ်ႁဝ်းလူး။ သင်ဝႃႈဢမ်ႇပဵၼ်ဝႃႈၼႆၵေႃႈ ယဝ်ႉၵေႃႈ ယႃႇၵႂႃႇၼၢင်းၼႃႇ ႁဝ်းလႆႈၶၢမ်ႇလွင်ႈတုၵ်ႉၶပုမ်ႇမႆႈဝႃႈ ဝၢင်းပေႃးတွင်ႉမႆႈၵေႃႈ ၵွၼ်ႇသၢင်ႇပီႈတေႁႆႈၼႃႇပီႈဢိူၺ်း။ ၶုၵ်းဝႃႈၶုၵ်းတႄႉလႄႈၵေႃႈ ပီႈတေႁႆႈ တွင်ႉမႆႈၵေႃႈ တေႁႃၵိၼ်လွႆးလွႆးၵွၼ်ႇၼေႃႈ။ ဝႃႈပၢၼ်ၽႃႇသႅင်ၸၢတ်ႈမီးငဝ်းၼေႃႈ ႁၵ်ႉဢဝ်ပဵၼ်သၢဝ်ဢၼ်မႄႈမိူင်းၼႆႉ တၢၼ်ႇၼႆႉလဵမ်ႈလႆႈၼႆၵေႃႈ ႁဝ်းလႆႈတေၸၢင်ႈၸိုင်ႈလၢတ်ႈ တေမႄႈထဝ်ႈမႄႈၼၢႆး ၸၢင်ႈမႃးထွမ်ႇမိူင်းမူၼ်ႈပၢင်ၵဝ်ႇ ႁဝ်းတေပဵၼ်လွင်ႈတၢင်းမႆႈတၢင်းႁႆႈတၢင်းဝၢႆးဝႃႈ ၽျွတ်ႈၵုင်းႁူတ်းၵွင်းဝၢင်းၵႃႈပႃႈ ၽျွတ်ႈလွမ်မုင်ႈမႃးတီႈမိူင်းမွၵ်ႇၼၢမ်ႇ သႃႇၸႂ်လဵၵ်ႉသုတ်းၵွႆယဝ်ႉ။ ၸင်ႇဝႃႈ တီႈၼႆႈၼႆႉ တေလၢတ်ႈၼႄပီႈဢိူၺ်း ၼွင်ႉၵေႃႈ ပေႃးၸီႉပေႃးယေႃးယဝ်ႉၼႃႇ ၼေႃႈၼၢင်းသၢဝ်ဢိူၺ်း။ ၶိူဝ်းလွင်ႈတႄႉလႄႈ ၵၢင်ၽၢတ်ႇသူမိူဝ်း ၸဝ်ႈဝႃႈ ၶမ်ႈၼႆႉ မႃးမူၼ်ႈမႃးၵျေႃႇပျေႃႇၵၼ်ၼႆ ပီႈဢိူၺ်းၼႃႇၼႆႉ ပွၼ်ႈမိူင်း ၸမ်တေလႅင်းမႅင်း ၸမ်တေဝၢင်းပၢင် ၸမ်တေဝၢႆး ႁဝ်းသမ်ႉတေလႆႈၵိၼ်ယုၵ်ႉ ပွႆႇသွင်ယွင် ပွႆႇသၢဝ်ယွင်မၢၵ်ႇၵဝ်ႇ လႄႈ ၶိုၼ်ႈၸွမ်းမႃးတွင်လွႆၶိူဝ်း ပေႃးယိၼ်းသဵင် သဵင်ၵွတ်ႇၵွင်ႈ တွင်ႉလွင်ႈႁွင်ႉၸွမ်းသဵၼ်ႈတၢင်းၼႆႉ ၶၼ်ဝႃႈ ၼၢင်းၼုမ်ႇမူၺ်ဢိူၺ်း ဢလူဝ်းၸွမ်း ဢဝ်ႁွင်ႉတၢင်းၽၢႆႇလင် ပီႈဝႃႈ ပေႃးဝူၼ်ႉၵူၺ်းၵူမ်ႈပွင်ႇ ဝၼ်းၼိုင်ႈ ၵူၼ်းယွင်ႈၵဵပ်းလႆႈမွင်း ၸေႃႇႁႃဝၢင်းၼႂ်းၼွင်ၼၼ်ႉ ဝႃႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီမေးႁႂ်ႈသိူဝ်း ၸႂ်ပိုင်ႈမႆႈမႆႈႁၵ်ႉ ၸႂ်ပိုင်ႈလၵ်ႉလၵ်ႉၵူၼ်ႈ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ ၸႂ်ႉပိူၼ်ႈယႃႈၸႂ်ႉလၢႆ ၶွင်ၶႃယႃႈဢဝ်တွၼ်ႈပီႈၼွင်ႉ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႈ ၸႂ်ႉတူဝ်ၵဝ်ႇၸင်ႇဝႆႈ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ၵေႃႈတေလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃး ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်လူတူၺ်း လွင်ႈၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ဝေႃးႁႃႇရ ၵႂၢမ်းၵပ်းပျႃး ပဵၼ်ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇဝႃႈၵႂၢမ်းလူင် ၵႂၢမ်းလွင်ႈၶူင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပီႈဢိူၺ်း ၼၼ်ႉၼႃႇ ၽဝ ဝိၼႃႇ ၽဝ တုၵ်ႉၶ မႃးၵျုင်ႇ မီးၽုင်လုၵ်ႈႁူပ်ႉႁၢင်ႈ ၼွင်ႉဢမ်ႇၸၢင်ႈႁဵတ်းယၢင်ႇသူ ပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၢၼ်သွၼ်။ ၵၢမ်ႇပၢၼ်ဢွၼ် ယိင်းမႃးပီႈ တေသမ်ႉပၼ်လူၺ်ႈယိင်းပိူၼ်ႈထိင်း ပႅင်ႇဢဝ်သဵင်လူင် ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵတ်ႉ ၶၢတ်ႇယၢၼ်တီႈႁိူၼ်းတီႈယေး တီႈပိူၼ်ႈမိူဝ်းၵႂႃႇၶိုင် ပိူၼ်ႈၼွၼ်းငတ်ႉတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၶဝ် လႆႈဢဝ်ပူၵ်းငိုၼ်းဢွၼ် သႅင်ၼွင်ႉယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူဝႃႈ သူဝႃႈၼေႃႈ။ ၸဝ်ႈပဵၼ်ပၢၼ်သွၼ် ဢွၼ်ႁၼ်ၼႂ်းၽွႆး သွၼ်တူၺ်းတီႈၼႂ်းလိူင်ႈ ပိူၼ်ႈထဵင်ပႆထိုင်ၶႃႈဝၼ်းလဵဝ်။ ၶီႈတီႈသၢႆ ပီႈဢၼ်ၼႃႈၵၼ်ၼႆႉ ႁဝ်းတႄႉ ၸၼ်လႆႈၶူပ်းၼိဝ်ႉမိုဝ်း ဢွၼ်ၸၼ်ၵၢင်ၼႂ်တူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢပ်ႇ ၵွၼ်းမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိင်ႇ ဝႃႈၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢိူၺ်း ၼွင်ႉတႄႉ ပဵၼ်ၵႃႈယွႆႈ ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉၵွင်ၵၢင်ဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇ သတ်းသၢႆလႅတ်ႇ ၽတ်းဢဝ်လႄႈလႄႈ ယွင်ႈသူၼႆႉ ပေႃးႁဵဝ်ႈ ပေႃးဢွၼ်ႇၵူႈ ဢႃႇယွႃႇမႃး။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ၼႆႉ ပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢိူၺ်း ၼႆႉတႄႉ မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢိူၺ်း ဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်ႉလွင်ႈတွင်းႁူတ်း မႅင်ႇႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်းတေပႄႉပိူဝ်ႈၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼ်ၼႄၼၢမ်ႇ တေထိုၵ်ႈႁဝ်းလဵၵ်ႉလုၼ်းၸိုၼ်ႈငိုၼ်းဝၢၼ် တေပိူဝ်ႈသႂ်ႇလႄႈ တေပိူဝ်ႈသႂ်ႇၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တီႈငဝ်ႈၶဝ်ႈၼႃႇလီႇ ၵွင်မွင်ယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ လႆႈလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းမႂ်ႇသုင် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈ ၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripan9.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း ၸွမ်းၸွႆႈၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 8 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇ ၶိုၼ်ႈ 2 ၶမ်ႈ။ ပေႃးပဵၼ်လိူၼ် 7 ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းမႃးယဝ်ႉ။ ပေႃးပဵၼ်လိူၼ် 7 ပိူၼ်ႈၵေႃႈတေမီးပွႆးလူႇၸႂ်ဝၢၼ်ႈ ၶိုၼ်ႈၸဝ်ႈမိူင်း သိုပ်ႇၸႃႇတႃႇၼႃႈဝၢၼ်ႈ ၸွမ်းၵၢၼ်ၸွမ်းၵျွင်း ၸွမ်းႁိူၼ်းၸွမ်းယေး တႃႇၵမ်ႈၼမ်ၼမ် ပိူၼ်ႈတေဢဝ်မႃးပွင်လေႃး ၸူႉတုမ်ၵၼ် ႁူဝ်ဝၢၼ်ႈ ၵၢင်ဝၢၼ်ႈ ႁၢင်ဝၢၼ်ႈ ၼႂ်းၼိုင်ႈဝၢၼ်ႈ ပိူၼ်ႈၵေႃႈတေလႆႈႁဵတ်းဝၢၼ်ႈၽႂ်ဝၢၼ်ႈမၼ်း ၼၼ်ႉၼေႃႈ တေလႆႈၽိတ်ႈပၢင်းဢဝ် သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ မႃးၽတ်းၵမ်ႇၽဝႃႇ ဝၢၼ်ပလိၵ်ႈၵၼ်ၶႃႈ။ ဢွၼ်တၢင်းတီႈတေၶဝ်ႈဝႃႇ ၼႂ်းလိူၼ် 7 မႂ်ႇၼႆႉ ပိူၼ်ႈၵေႃႈတေတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ပႃးၵၼ်ႁဵတ်းႁၢင်ႈသၢင်ႈပွင် ၼင်ႇႁိုဝ် ဢုၵ်ႉၸႃႇပိၵ်ႉၸေး ဢမ်ႇဝႃႈ ႁိူၼ်းယေး တီႈယူႇၼႂ်းဝၢၼ်ႈ ၵူၼ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၽူႈလႂ်ၸဝ်ႈလႂ်ၵေႃႉလႂ် လႆႈၶဝ်ႈႁူမ်ႈ ၼႂ်းပၢင်ပွႆးၽတ်းၵမ်ႇၽဝႃႇ သိုပ်ႇၸႃႇတႃႇၼႃႈဝၢၼ်ႈ မၼ်းတေႁဵတ်းႁႂ်ႈၼႂ်းဝၢၼ်ႈ ဢမ်ႇႁူပ်ႉထူပ်းၽေးၶဵၼ်ၼၼ်ႉတလေး ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွင်မျေႃႇထႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေပဵၼ်ၽွၼ်းလီၼႃႇ။ တူၺ်းဢဝ်ၶႃႈလႄႈ ဝၢၼ်ႈလႂ် တီႈပိူၼ်ႈသိုပ်ႇသၢၼ်ၵၼ်မႃးၵူႈပီပီ တၢင်းၶီဢမ်ႇမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ဝၢၼ်ႈၼႆႉ ပီတင်းပီ ပေႃးဢမ်ႇမီးၽႂ်လူႉႁၢႆတၢႆပႅတ်ႈဢႃႈ။ ၵူၼ်းၼႂ်းဝၢၼ်ႈၼၼ်ႉ ဢႃႇယုဢသၢၵ်ႈယိုၼ်းယၢဝ်း ဝၵ်းတၢဝ်းလွင်ႈလႂ်ၵေႃႈ ပိူၼ်ႈၵႃႉဢွင်ႇၶၢႆမၢၼ် ဢမ်ႇမီးၽေးၶဵၼ် ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွင်မျေႃႇထႃႈ ၽေးသိုၵ်း ၽေးသိူဝ် ၽေးဝၢၼ်ႈတႂ်ႈဝၢၼ်ႈၼိူဝ် ပိူၼ်ႈၵေႃႈဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်ႁဵတ်းၼႂ်းလိူၼ် 7။ ပေႃးပီႈၼွင်ႉတႆးႁဝ်း ပဵၼ်လိူၼ် 7 ၵေႃႈတေသိုဝ်ႉၵၼ်တင်းပီႈၼွင်ႉၵူၼ်းထႆး ပွတ်းၵၢင် ပီႈၼွင်ႉႁဝ်းၶႃႈ ပဵၼ်လိူၼ် 7 ပိူၼ်ႈပဵၼ်လိူၼ် 7 ႁဝ်းပဵၼ်လိူၼ် 7။ ၵူၺ်းၼႃႇဝႃႈ လိူၼ် 7 ပီႈၼွင်ႉတႆး တေၵႂႃႇပႅၵ်ႇပိူင်ႈၵၼ်တင်း ပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းယူၼ်း လိူၼ်ပိူၼ်ႈတေၽႂ်းသေႁဝ်း 2 လိူၼ်။ ပေႃးႁဝ်းပဵၼ်လိူၼ် 7 ပိူၼ်ႈပဵၼ်လိူၼ် 9 ၼၼ်ႉၶႃႈယဝ်ႉ။ ပေႃးပဵၼ်လိူၼ် 9 ပိူၼ်ႈ ဢူဝ်ႈ ပိူၼ်ႈၵေႃႈတေၵုမ်ႈၵွမ်ႈငွမ်းဝႆႈ လူႇၵၢပ်ႈဢဝ် တေႃႇပၢၼ်ႉတေႃႇၽိူၼ်ပိူၼ်ႈ။ ၸိူဝ်ႉၸႃႉပိူၼ်ႈမီးပၢၼ်ႉမီးၽိူၼ် ပိူၼ်ႈပဵၼ်လၵ်းသမ်ႇမႃႇ ပဵၼ်သြႃႇ ပေႇတၢင်ႇၼႆၸႃႉ ၸိူဝ်းၼႆႉ ပိူၼ်ႈပဵၼ်လၵ်းသမ်ႇမႃႇလူင်ဝႃႈ ပိူၼ်ႈပဵၼ်လၵ်းသမ်ႇမႃႇၶဵၼ်လဵၵ်းဝႃႈ ႁဵတ်းႁိူၼ်းႁဵတ်းယေးဝႃႈ ၸႃႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်ႉၸႃႉပိူၼ်ႈပဵၼ်လၵ်းသမ်ႇမႃႇ ၵဵဝ်ႇလူၺ်ႈလွင်ႈၼႃႈၵၢၼ် တီႈလႆႈၸႂ်ႉမိုဝ်းႁဵတ်း ပိူၼ်ႈႁဵတ်းဢုပ်ႇၶမ်းဝႃႈ ပိူၼ်ႈႁဵတ်းဢုမ်ၶမ်းဝႃႈ ဢူဝ်ႈ ၸႃႉ ၸိူဝ်းၼႆႉ ပိူၼ်ႈမီးပၢၼ်ႉမီးၽိူၼ်သဵင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈပဵၼ်လိူၼ် 9 ပွႆးပိူၼ်ႈၵေႃႈတေၼမ်ၼေႃႈ။ တီႈသပ်းလႅင်းၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်ႉၸႃႉႁဝ်းပီႈၼွင်ႉတႆး လႆႈၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၵေႃႈယဝ်ႉ ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈလႆႈမႃးၶိုၼ်ႈၶူၺ်ၶိုၼ်ႈပႂ်ႉ ပီႈၼွင်ႉတႆးၵေႃႈယဝ်ႉ တေလႆႈပွင်ႇၸႂ်ၵၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉ ဢမ်ႇပွင်ႇၸႅင်ႈလႅင်းတေႃႇၵၼ်သေလႄႈ မေႃးမေးၵၼ်ၶႃႈ။ ၵေႃႉၼိုင်ႈတေႁဵတ်း ၵေႃႉၼိုင်ႈဢမ်ႇၶႂ်ႈႁဵတ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေၶဵင်ႈၼမ်ႉတၢၼ်ႇ ယႃႇပေယၢၼ်ၼမ်ႉတၢၼ်ႇ ၸိူင်ႉၼင်ႇဝႃႈ တၢင်းၽူဝ်ႁဝ်းမေးႁဝ်းၼႆႉ ၸႃႉ ၸိူဝ်းၼႆႉ ပိူၼ်ႈပဵၼ်ၵူၼ်းယူၼ်းၵူၼ်းမိူင်း ပိူၼ်ႈတေႁဵတ်းၽိင်ႈထုင်းတၢင်းႁၢင်ႈလီၶွင်ပိူၼ်ႈ ၼႂ်းလိူၼ် 9 လိူၼ် 9 ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ႁဝ်းၵေႃႈတေလႆႈႁူမ်ႈႁွမ်းပွင်ႁဵတ်းၸွမ်းပိူၼ်ႈ ၵွပ်ႈပိူဝ်ႈႁဝ်းတေလႆႈၼပ်ႉယမ်ၵူဝ်းၵႂၢႆႇတေႃႇ ယႃႇတိၵႃႇပူႇပူႇၼၢႆးၼၢႆး ၽၢႆႇၵေႃႉတီႈပိူၼ်ႈပဵၼ်ၵူၼ်းယူၼ်းၵူၼ်းမိူင်း ပေႃးထိုင်ၽွင်းယၢမ်းပီႈၼွင်ႉတႆးႁဝ်း လိူၼ်လႂ်တီႈႁဝ်းႁဵတ်း ပိူၼ်ႈၵေႃႈတေလႆႈႁူမ်ႈႁွမ်းပွင်ၸွမ်းႁဝ်း မိူၼ်ၼင်ႇႁဝ်း ႁူႉၸၵ်းၵုင်ႇမုၼ်လႄႈ ၼပ်ႉယမ်ၵူဝ်းၵႂၢႆႇ ဢၢၼ်းၼႃႇတေႃႇပူႇႁဝ်းၼၢႆးႁဝ်း ၽၢႆႇပီႈၼွင်ႉတႆး မိူၼ်ၼင်ႇၵၼ်ၼေႃႈ။ ဢမ်ႇလီၼႄၵၼ်ၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ၼင်ႇႁိုဝ်ႁဝ်းၶႃႈတေယူႇၸွမ်းၵၼ်လႆႈ မိူၼ်ၼင်ႇၸေႇတၼႃႇၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းၶႃႈ ပဵၼ်တီႈၸူႉတုမ်ပွင်လေႃးၶွင်မၢၵ်ႇႁူဝ်ၸႂ် ၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉတႆးလိုဝ်ႉ တႆးၶိုၼ် တႆးယူၼ်း တႆးယွင်း ဢီႈသင်ၵေႃႈယဝ်ႉ ပဵၼ်တီႈၸူႉတုမ်ပွင်လေႃးမၢၵ်ႇႁူဝ်ၸႂ်ၵူႈၽႃႇသႃႇ ၶွင်ၶူးဝႃးၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေယူႇၼႂ်းၵမ်ႇၽႃႇ ၵူၼ်းၵေႃႉလဵဝ်မၼ်းၵေႃႈဢမ်ႇပဵၼ်ၼႃႈႁိူၼ်း ႁိူၼ်းလဵဝ်မၼ်းၵေႃႈဢမ်ႇပဵၼ်ဝၢၼ်ႈ ဝၢၼ်ႈလဵဝ်မၼ်းၵေႃႈဢမ်ႇပဵၼ်မိူင်း မိူင်းလဵဝ်မၼ်းၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းၶႃႈတေယူႇလူၺ်ႈၵၼ်လႆႈ ၸေႇတၼႃႇပဵၼ်ၼင်ႇၼႆဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆး လႆႈပဵၼ်ၵူၼ်းမိူၵ်ႈၵူၼ်းၵျၢမ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 7 ပီႈၼွင်ႉတႆး ပိူၼ်ႈမီးပၢင်ပွႆးဝၢၼ်ႈလႂ်ၼႆၵေႃႈ ယႃႇပေလိုမ်းၶႃႈၼေႃႈ။ ၶတ်းၸႂ်ဢဝ်လုၵ်ႈလၢင်းလုၵ်ႈလၢၼ် တီႈယူႇၼႂ်းဝၢၼ်ႈၼႂ်းႁိူၼ်းႁဝ်း ဢဝ်ၵႂႃႇႁူမ်ႈႁွမ်းပွင်း ၶဝ်ႈႁူမ်ႈၼႂ်းပၢင်ပွႆးၶိုၼ်ႈၸဝ်ႈမိူင်း သိုပ်ႇၸတႃႇၼႃႈဝၢၼ်ႈ ၼင်ႇႁိုဝ်တူဝ်ႁဝ်းလုၵ်ႈလၢင်းႁဝ်း တေလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼႂ်းပီသႃႇသၼႃႇထႅင်ႈၼိုင်ႈပီ တေပဵၼ်ၽွၼ်းလီ တေႃႇတူဝ်ႁဝ်းလုၵ်ႈလၢင်းႁဝ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၼႃႈငၢၼ်း ၼႃႈႁိူၼ်းတႃယေးႁဝ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉဝဵင်းႁႅင်ဝႃႈ ပီႈၼွင်ႉပဵင်းလူင် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉၶျႆးပရႃႇၵၢၼ် ပီႈၼွင်ႉမၵႃးယွၼ်း ဝၢၼ်ႈမႂ်ႇမွၵ်ႇၸၢမ်ႇ ၸႃႉၸိူဝ်းၼႆႉ ပိူၼ်ႈႁႅၼ်းၵၼ်သဵင်ႈဢဝ်ဝႃႈ ပိူၼ်ႈဢုပ်ႇပၢင်ၵုမ်ၵၼ်ယဝ်ႉ တင်းၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇ ၽၢႆႇတၵႃႇ ပူႇၵႄႇပူႇၵၢင်ႉ ၼၼ်ႉၼေႃႈ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လူး။ ႁဝ်းပဵၼ်ၽူႈၵႄႇပူႇၵၢင်ႉ ပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်ၽူႈၵွၼ်းၵျွင်း ပေႃးမီးတီႈၼပ်ႉယမ်ၵူဝ်းၵႂၢႆႇယဝ်ႉ ဢမ်ႇမီးၽေးၶဵၼ်သင်မႃးယႃႉတဝ်ႈၵဝ်ႇ ႁဝ်းဢုပ်ႉပိူင်ႇၵေႃႈငၢႆႈလူး။ ပဵၼ်ၽူႈၵွၼ်းၵျွင်း ဢုပ်ႉပိူင်ႇ ဢုပ်ႉပိူင်ႇမုၼ်ၸၢင်းဝႃႈ ဢုပ်ႉပိူင်ႇၸဝ်ႈသၢင်ႇဝႃႈ ဢုပ်ႉပိူင်ႇၵပီႇ မၼ်းၵေႃႈငၢႆႈလူး။ ၶဝ်ၵေႃႈႁူႉၵႂၢမ်းလူး ၶဝ်ၵေႃႈႁူႉၸၵ်းႁဵၼ်းလိၵ်ႈႁဵၼ်းလၢႆး ပဵၼ်ၽူႈၵႄႇပူႇၵၢင်ႉ မေႃဢွၼ်ႁူဝ်ထူဝ်းတၢင်း ဢမ်ႇမီးၽေးၶဵၼ်ဢၼ်ႇတရႄႇသင် ၽႂ်ၵေႃႈဢမ်ႇလွင်ႈဢဝ်လွင်ႈတၢင်းသုၵ်ႉသၵ်ႉ ယၢပ်ႇၵိၼ်းၶဝ်ႈမႃးၼႂ်းဝၢၼ်ႈ ၼႂ်းဝၢၼ်ႈၵေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် မီးပွႆးမီးလမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႆလူး။ ၽူႈယႂ်ႇၵူၼ်းလူင် ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းလီ ၼပ်ႉယမ်မၵ်းမၼ်ႈမၼ်ႈၵိုမ်းယူႇၼႂ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူၼ်ၼင်ႇတၢင်းမႄႈႁွင်ႈသွၼ်ၼႆႉ ပေႃႈထဝ်ႈၵၢင်ႉ တၢင်းမႄႈႁွင်ႈသွၼ် တီႈလႆႈပိၼ်ႇလၢႆႈလႅၵ်ႈလၢႆႈ တၢင်းႁူႉတၢင်းမေႃတေႃႇၵၼ် ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် တၢင်းပၢင်မၢၵ်ႇၽႃ တၢင်းမိူင်းပၢႆး တၢင်းဝဵင်းၶုၼ်ယူမ်းပႃး ၽူႈယႂ်ႇၵူၼ်းလူင် တီႈယူႇတၢင်းမႄႈၸၼ် တၢင်းထိူတ်ႉထႆးပႃး ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ လိူၼ် 7 ပွႆးသွပ်ႇလိၵ်ႈတႆးႁဝ်းထႅင်ႈ ပေႃးၸဝ်ႈသင်ႇၶႃႇ ၸဝ်ႈသၢင်ႇၸဝ်ႈၸၢင်း တေတွပ်ႇတေသွပ်ႇၶိုၼ်ႈၸၼ်ႉၵၼ်ၶႃႈ ၸၼ်ႉမူႇလ ပထမ တုတိယ တတိယ ၸတုတ်ႉထ ပိၼ်ႇၸမ ၼၼ်ႉၼႃႇ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈၶဝ်ႈထိုင် ၼႂ်းၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး လိူၼ် 7 ပိူၼ်ႈၵေႃႈတေသွပ်ႇလိၵ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး တေမီးပွႆးလူႇၶဝ်ႈတူမ်ႈလႅမ် ၼႂ်းလိူၼ် 7 မူၼ်းထႅင်ႈၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉဝၼ်းမိူဝ်ႈၼႆႉ တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇ ယွၼ်းပၢတ်ႈတႃႇသႃႇထု ဢၼုမေႃးတၼႃႇ မဝ်ႇၵႃး ၸိူဝ်းၸႃႉလႆႈမီးတၢင်းၵဵဝ်ႇၸႃး လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ မွင်ဝၼ်းလႆႈထွမ်ႇ မွင်ဝၼ်းလႆႈထွမ်ႇ မွင်ဝၼ်းလႆႈတူၺ်း မွင်ဝၼ်းလႆႈတူၺ်း ၸႃႉၸိူဝ်းၼႆႉ တီႈလႆႈတွင်ႈထၢမ်ဝႃႈ ဢူဝ်း ပီၼႆႉ ပေႃႈၸေးလေး တေလူႇသၢင်ႇၵၢၼ်းၵမ်ဝႃႇ တဵၼ်းၶဝ်ႈဝႃႇ ဝၼ်းမိူဝ်ႈလႂ် ယွၼ်းသပ်းလႅင်းၼႄပၼ်ထႅင်ႈၼေႃႈ။ ၼႂ်းပီသႃႇသၼႃႇ 2567 ဝႃႇၼႆႉ ႁဝ်းၶႃႈတေၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၽဵင်ႇပဵင်းၵၼ် တေယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈႁဝ်းၶႃႈၵႂႃႇၵူႈပီပီၼႃႇ ပီႈၼွင်ႉႁဝ်းၶႃႈ။ ပီၼႆႉ တေၶိုၼ်ႈၵႂႃႇလူႇၼိူဝ်လွႆ ၸေႇတီႇထၢတ်ႈမျၢတ်ႈၽႃၼၢမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေလူႇၵၢပ်ႈဢၢပ်ႈၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ႁူၺ်ႇတေမႃးၼႆႉၶႃႈ။ သိုဝ်ႈတၢင်းလိူၼ်ပီႈၼွင်ႉတႆး ၺႃးဝၼ်းလိူၼ် 8 မႂ်ႇၶိုၼ်ႈ 9 ၶမ်ႈ ပီၼႆႉပဵၼ်ပထမဝႃႇ ပုၼ်ႈပီႈၼွင်ႉႁဝ်းၶႃႈ ဢမ်ႇၸႂ်ႈပီဝႃႇထၢပ်ႈၼေႃႈ။ ပီၼႆႉပထမဝႃႇ ၶဝ်ႈဝႃႇ လိူၼ် 8 လိူၼ် 8 ႁူၺ်ႇလဵဝ် ၼႂ်းပီၼႆႉ။ ပေႃးပဵၼ်တုတိယဝႃႇ ၵေႃႈပွင်ႇဝႃႈပဵၼ်ပီဝႃႇထၢပ်ႈ လိူၼ် 8 သွင်ႁူၺ်ႇ ၵူၺ်းၼႃႇ ပီၼႆႉ လိူၼ် 8 မီးႁူၺ်ႇလဵဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇပၼ်တူဝ်ႁဝ်း လုၵ်ႈလၢင်းႁဝ်း ပေႃႈႁဝ်း မႄႈႁဝ်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းႁဝ်း ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ မိူဝ်ႈလဵဝ်ၶဝ်ယူႇယၢၼ်ၵႆ မိူဝ်ႈလဵဝ်ၶဝ်တူၵ်းယၢမ်ႈၵိၼ်း မိူဝ်ႈလဵဝ်ၶဝ်တူၵ်းယူႇၼႂ်းထွင်ႇၼႂ်းၶွၵ်ႈ ယူႇယၢၼ်ၵႆၼႃႇ ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈပႃႇရမီႇၵေႃႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈၼေႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ၵူႈမၢတ်ႈၵူႈပျႃး ၵူႈမူႇၵူႈၽေး ၶၢဝ်းပေႃးၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ တေယၢတ်ႇၼမ်ႉၶွမ်ႈတဝ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ တီႈၵျွင်းဝတ်ႉၽြႃးသိင်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်းၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ တၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ ဢၼႃႇၵတ်ႉ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉ ႁဝ်းၶႃႈတၵ်းတေလႆႈၸၢမ်း ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇတႃႇၼ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ် ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း လွႆတဝ်ႈ တၢင်းႁွတ်ႈၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းမႄႈၸႅမ်ႇ တၢင်းမႄႈလႃးၼွႆႉ မႄႈၼႃးၸွၼ်း ၸႃႉၸိူဝ်းၼႆႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တႄႇမိူဝ်ႈလဵဝ်ၼႆႉၵႂႃႇ ႁူမ်ႈႁွမ်းပွင်လႆႈယဝ်ႉ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းၶႃႈ။ လိူၼ် 7 မႂ်ႇၶိုၼ်ႈ 2 ၶမ်ႈ ဝၼ်းမိူဝ်ႈၼႆႉၵေႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းၶႃႈ။ ႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈ ၸႃႉၸိူဝ်းၼႆႉၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁၢင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၶႃႈ။ တေၸႃႉသိုဝ်ႉသတ်းလဵင်ႉ လႆႈလီဢေႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်ႉ ငိူင်ႉဝႄႈၵေႃႈ မႃမဵဝ်းလဵဝ် ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ၽႃႇတီႈသႅင် ၶိတ်းတူၵ်းသႂ်ႇၼင် ပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင် ပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း။ ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ ႁဝ်းၶႃႈတေယွၼ်းသူးတွင်းတိူင်ႇ ယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းတူင်ႇဝဵင်း ၸႄႈဝဵင်းၵေႃႈယဝ်ႉ ပေႃႈလဵင်ႉမႄႈလဵင်ႉၵေႃႈယဝ်ႉ ပဵၼ်မင်ႇၵလႃႇလီၼႃႇ ပိူၼ်ႈတေမႅတ်ႉတႃႇဢီးလူ ၸွႆႈထႅမ်တေႃႇႁဝ်း ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး သူပ်းတေမေႃဢႃႇ ၼႃႈတေမေႃယုမ်ႉ မၢၵ်ႇဢွၵ်းဢေႃႁဝ်းတေလူင်ႉလႅၼ်ႇ တႃႇဝုၼ်ႇပုၼ်ႈၽွၼ်း တေပဵၼ်ၽွၼ်းလီ တေႃႇတၢင်းၽူႈယႂ်ႇၵူၼ်းလူင်လႄႈ တၢင်းတူဝ်ႁဝ်း တီႈႁဝ်းပဵၼ်တပႄးတပၢၼ်း လုၵ်ႈၵိၼ်ၸၢင်ႈ ယွၼ်းတၢင်းၸွႆႈထႅမ် မႅတ်ႉတႃႇဢီးလူတေႃႇၵၼ် ပဵၼ်ၽွၼ်းလီတင်းသွင်ပႃႈသွင်ၽၢႆႇ တေဝီႇယၢမ်း ဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီယူႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ။ ပေႃးႁဝ်းၶႃႈဝႆႈၽြႃး ၵၢင်ၶမ်ႈၵၢင်ၼႂ် တႆႈၼႃႈၶဵင်ႇၽြႃးသၢမ်လႅမ်ႈ။ ပေႃးႁဝ်းတၢင်ႇသွမ်းတေႃႇ ၼႃႈၶဵင်ႇၽြႃးသၢမ်လႅမ်ႈ၊ ၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ၊ ၸဝ်ႈတီႈသီႇသဝ်ႁႃႈလႅမ်ႈ၊ ၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ၊ ၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇလီၶျႃးဝႆႉတီႈတႅမ်ႈ ၵွပ်ႈပိူဝ်ႈဝႃႈ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၸုၵ်ႉမုၼ်း ပွၵ်ႈၶႃႇထႃႇ သႂၢင်းၸႂ်ပၼ်ယဝ်ႉ မဝ်ၵႃး။ ဢူဝ်း ၼႂ်းၼၼ်ႉ ႁူမ်ႈႁွမ်းပွင်လူၺ်ႈ မုၼ်ႇၽွင်မွၵ်ႇမႆႉ တီႈလူင်းသိမ်ႇၼႂ်းဝႃႇသၢမ်လိူၼ် ႁူမ်ႈႁွမ်းပွင်ယူႇၼႂ်းၼၼ်ႉပႃး။ ၸဝ်ႈသြႃႇႁဝ်း မဵတ်ႉတႃႇပၼ် ႁႂ်ႈၶႃႈပေႃႈၸေးလေးပၢၼ်ၵဝ်ႇ ဢဝ်မွၵ်ႇမႆႉ တီႈလူင်းသိမ်ႇဝႃႇသၢမ်လိူၼ် ဢဝ်မႃးႁဵတ်းပဵၼ်မုၼ်ၽွင် ပွင်လေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၸုၵ်ႉမုၼ်း ပွၵ်ႈၶႃႇထႃႇ သႂၢင်းၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇၵၼ် မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵမ်တႅမ်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ၶၢမ်ႈၶူဝ်မႃးၼႃႈၽၢႆႇတၢင်းဢွၵ်ႇ ပူၼ်ႉတၢင်းၽႄ ၽႆးလႅင်ၽႅပ်ႉမႅပ်ႈ ၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းၶျႆးပရႃႇၵၢၼ်မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပၢႆဢမ်ႇပေႃးဝၼ်း မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ လွၼ်ပုၵ်ႉ ယူႇႁိမ်းၵွင်ၽိုၼ်းၶႃႈ ပဵၼ်ပုၼ်ႈၽွၼ်းလီၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈလႆႈလီၶႃႈၼေႃႈ။ မိူဝ်ႈၼႆႉတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၽၢၵ်ႇဝႆႉၼႂ်းပၢၼ်ငိုၼ်း ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ဝၼ်းၸၼေႇဝၼ်းသဝ် ပဵၼ်ဝၼ်းမၼ်ႈဝၼ်းၵိုမ်း ပဵၼ်ၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်သေလႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸႃႇယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ လႆႈသၢင်ႈပႃႇရမီႇ ဢွၼ်တၢင်းတီႈတႄႇၶဝ်ႈဝႃႇ ၼႂ်းၵမ်ႇၽႃႇပၢၼ်ပဵၼ်ၵူၼ်းႁဝ်း ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ပဵၼ်ၵၢၼ်တီႈၽဵဝ်ႈသဵၼ်ႈတၢင်းပၢၼ်ပဵၼ်ၵူၼ်းႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁဵတ်းႁၢင်ႈသၢင်ႈပွင်ဝႆႉ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၸဵဝ်းၺႃး ၽူႈလႂ်မီးတၢင်းၵဵဝ်ႇၸႃး ၼပ်ႉယမ်မီးတၢင်းသတ်ႉထႃႇ မၵ်းမၼ်ႈမၼ်ႈၵိုမ်းယူႇ ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပၢၼ်ပဵၼ်ၵူၼ်းတၢင်းၵဵဝ်ႇၸႃးႁဝ်းၶႃႈ ဢၼ်ဝႃႈၼၼ်ႉ တၢင်းသုၵ်ႉသၢၵ်ႉမၼ်းတေဢေႇ တၢင်းတႄႇတၢင်းတင်ႈ တီႈၼင်ႈတီႈၼွၼ်း တီႈၵွၼ်းတီႈၵူႈ တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မၼ်းတေၶိုၼ်ႈယႂ်ႇ ၸေႇၸုင်ႇၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းပၢဝ်ႉ ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ ယူႇတီႈသႅင်ၸိၼ်းၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးပဵၼ်ၼႂ်းဝဵင်းမိူင်း ပေႃးပဵၼ်ၼႂ်းဝဵင်းဝဵင်းႁႅင်ၶႃႈၼေႃႈ ပီႈၼွင်ႉပၢင်ပေႃႈ ၵွင်းလူမ်း မူင်းပွၵ်ႉ သၼ်ယွမ် ၸႃႉၸိူဝ်းၼႆႉၶႃႈ တေမႃးတီႈသႅင်ၼွင်ႉၼၢင်းပေႇ ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉမႄႈသၢႆ ဢူဝ်း တေလူႇၵပ်း ပၼ်ပဵၼ်တူဝ်တၢင်တူဝ်တႅၼ်း ပၼ်လုၵ်ႈပၼ်လၢၼ် ပေႃႈၸေးလေးၸွင်ႇလႆႈ ၶႅမ်ႉလီၼႃႇၶႃႈ။ တႅမ်ႈၼႃႇမၸိုဝ်ႈသဵင် လုၵ်ႈလၢင်းလုၵ်ႈလၢၼ် တီႈႁဝ်းၶႂ်ႈႁႂ်ႈၶဝ်လႆႈပဵၼ်ၸဝ်ႈတႃႇၼ ၸွမ်းၵၼ်ၼၼ်ႉမႃးပႃး ႁဝ်းၶႃႈတေလႆႈမဵတ်ႉတႃႇမင်ႇၵလႃႇႁေႃးပၼ် ဢၼုမေႃးတၼႃႇမဵတ်ႉတႃႇပၼ် ၵုၼႃႇမၸိုဝ်ႈသဵင် ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး တင်းယိင်းလႄႈၸၢႆး ၶဝ်တေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း။ ပေႃးႁဝ်းၸူးၸႂ်ႁႂ်ႈၶဝ်ၵႂႃႇႁဵတ်းၵေႃႉလဵဝ် လုၵ်ႈဢွၼ်ႇမၼ်းၵေႃႈယၢပ်ႇ ဢဝ်ငိုၼ်းပၼ်ၶဝ် ၶဝ်ၵေႃႈၵိၼ်ၶဝ်ႈမုၼ်းၼမ်ႉၼူမ်း ၶႂ်ႈၵိၼ်ၶႂ်ႈၼုင်ႈ ၶႂ်ႈဝႆၶႂ်ႈၵႂႃႇၶႂ်ႈပႆယူႇလူး။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈယႂ်ႇၵူၼ်းလူင်ၵေႃႈ ဢဝ်ဝတ်ႉထုငိုၼ်းသႂ်ႇထူင်ထွင်းပၼ်ၶဝ် တႅမ်ႈၼႃႇမၸိုဝ်ႈသဵင် လုၵ်ႈလၢင်းလုၵ်ႈလၢၼ်ၶဝ် ႁႂ်ႈၶဝ်လႆႈသၢင်ႈပႃႇရမီႇဝႆႉၸဵမ်လဵၵ်ႉၶႃႈၼေႃႈ။ မိူၼ်ၼင်ႇၶဝ်မေႃႁဵတ်းႁၢင်ႈသၢင်ႈပွင် ၸဵမ်မိူဝ်ႈၵေႃႉလဵၵ်ႉမိူဝ်းၼႃႈမႃး ၶဝ်တၵ်းတေလႆႈၸႂ်ႉ ၶဝ်တၵ်းတေလႆႈၸၢမ်း ၶဝ်တၵ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇတီႈလႆႈသၢင်ႈဝႆႉ ၼႂ်းၸၢတ်ႈဢွၼ်လႄႈပၢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းပွႆႇႁႂ်ႈပဵၼ်ယူႇ ၸရိူဝ်ႇၸရႃႇ ဝၼ်းမိူဝ်ႈၼႆႉ ၶိင်ႇၼႃႇလီႇၼႆႉ ပီၼႆႉ လိူၼ်ၼႆႉ ဝူင်ႈၼႆႉ ဝၼ်းၼႆႉ ဢမ်ႇႁဵတ်းဝႆႉထႃႈ မိူဝ်းၼႃႈၵေႃႈ ဢမ်ႇလူဝ်ႇလႆႈဢထၢင်ႇယႂ်ႇ တႃႇတီႈတေလီသေဢွၼ်တွၼ်းသေၵဝ်ႇ တႃႇတီႈတေလႆႈမီးလီသေဢွၼ်တွၼ်းသေၵဝ်ႇ တႃႇတီႈတေလႆႈမီးငိုၼ်းၶမ်းပီႈၸေးၼမ်လိူင်ႇ ႁဝ်းၵေႃႈဢမ်ႇလူဝ်ႇလႆႈသူးတွင်းတိူင်ႇမိူၼ်ၼင်ႇပိူၼ်ႈ ၵွပ်ႈသင် ၵွပ်ႈႁဝ်းဢမ်ႇလႆႈႁဵတ်းဝႆႉလူး။ ပေႃးႁဝ်းႁဵတ်းဝႆႉထႃႈ မိူဝ်းၼႃႈႁဝ်းတၵ်းတေလႆႈၸႂ်ႉ ႁဝ်းတၵ်းတေလႆႈၸၢမ်း ႁဝ်းတၵ်းတေလႆႈႁပ်ႉၶၢမ်ႇၽွၼ်းလီ ပဵၼ်ၼင်ႇၼႆၶႃႈ ပီႈၼွင်ႉမႄႈသူၺ်ၼေႃႈ။ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈ ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သွင်ဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႈလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတႂ်ႈႁိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၢၵ်ႈၶမ်း ႁၢင်ႈတိူင်း ႁၢင်ႈလိူင်ႇ ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူၼ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸၢႆးၵေႃႈ ၵဵပ်းမႃးပုတ်ႈၼႃႇသေသေၶမ်း ၼွင်ႉဢိူၺ်း ပီႈဢွၼ်ႇဢိူၺ်း ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ၵူႈၸေႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႁၢင်ႈၽူၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇတေႃႇၶၢၼ် တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၸွတ်ႇပီႈၼႆႉ ယႃႇသမ်ႉ မီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႃးတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ႈပီၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၽိူဝ်ႇၸႂ်တႂ်ႈၵၢင် ဝႃႈႁဝ်းသူ ပိူၼ်ႈႁၵ်ႉၼႆၵေႃႈ ပီတိၵေႃႈ ဢဵတ်းလူၼႃႇၼၢင်း။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇတႅဝ်လဵင်ႉၵိၼ် ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းလၢႆ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိၼ်ႇႁၢင်ႈ ဢသဵၼ်ႈတၢင်းပိူင်ပႆႇၸႂ်ႈၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႃႇ ဢၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုင်ႈငိုၼ်းဢွၼ်ႇ သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵ်းၵူဝ်တၼ်းၼႃႈပီႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ မိူဝ်ႈ 10 ၼိဝ်ႉ တၢင်းတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵၼ်း ပီႈၼွင်ႉၵဵင်းတုင်ၶႃႈဢေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ ၼႂ်းမႄႈသၢႆ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ် ယူႇတၢင်းလၢၼ်ႉသွင်ၼၼ်ႉၶႃႈဢေႃႈ။ ပေႃးယူႇတၢင်းႁူၺ်ႈၶႆႉ သၼ်ၵွင်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇၼႃႈၵၢတ်ႇသၼ်ၵွင် ၼႃႈၽၢႆႇတၢင်းဢွၵ်ႇ ၼႂ်းၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ၼႂ်းၽွင်းယၢမ်း လိူၼ် 7 မႂ်ႇၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း မီး ပုတ်ႉတႁူး ဝၼ်းပုတ်ႉတီႈ 12၊ ၵျႃႇသပတေး ဝၼ်းၽတ်းတီႈ 13၊ ဝၼ်းၸၼေႇ ဝၼ်းသဝ်တီႈ 15၊ ပုတ်ႉတႁူး ဝၼ်းပုတ်ႉတီႈ 19၊ ၵျႃႇသပတေး ဝၼ်းၽတ်းတီႈ 20။ ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇလႃႈ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 တေပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ် 7 မူၼ်း။ ဝၼ်းၼၼ်ႉ ပဵၼ်တေမီးပွႆး လူႇၶဝ်ႈတူမ်ႈလႅမ်ၵၼ်ၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈလဵၼ်ႇ 5 ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းၸၼေႇ ဝၼ်းသဝ်ၶႃႈ တႃႇဝုၼ်ႇပုၼ်ႈၽွၼ်းႁဝ်း တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ပိတ်ႉၸေးႁဝ်းၶႃႈဝႃႈ ႁဝ်းၶႃႈတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ဝၼ်းသဝ် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်းၶႃႈဢေႃႈ။ ၵူၺ်းၼႃႇ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်ႇသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးမဵတ်ႉတႃႇတြႃးယူႇ လႄႇၵၼ် လႄႇၵၼ်သုင်ႇသွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႈ လႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုတ်ႉတႁူးၵၢင်ၶိုၼ်း ယႃႇႁူႉ သိုဝ်ႉဝၼ်းပုတ်ႉတႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်း လုၵ်ႈဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼ လူႇသၢင်ႇၵၢၼ်းၵမ်ဝႃႈပဵၼ်တႃႇၼ လူႇတဵၼ်းၶဝ်ႈဝႃႈပဵၼ်တႃႇၼ လူႇတူၼ်ႈငိုၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇ လႆႈတီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼႂ်းဝဵင်းမိူင်း မႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶုၼ်ယူမ်ၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇသိုပ်ႇပိုၼ်းၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး လိူၼ်မိထုၼႃႇ လိူၼ်ႁူၺ်ႈတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵေႃႈပွင်ႇဝႃႈ ပဵၼ်လိူၼ်လီလိူၼ်မျၢတ်ႈ လိူၼ်ထွတ်ႈလိူၼ်မျၢတ်ႈ ပဵၼ်ဝၼ်းတေႇသၼ်ႇထေႇ လိူၼ်ၵိူတ်ႇၶွင်ၶူးဝႃးၸဝ်ႈႁဝ်းၶႃႈ ဝၼ်းတီႈ 11 လိူၼ်မိထုၼႃႇ ၵူႈပီပီ ပိူၼ်ႈၵေႃႈတေမီးၽွၼ်းလီ ၸိူဝ်းၸႃႉႁဝ်းၶႃႈ ၼပ်ႉယမ်ၵူဝ်းၵွႆႇ မီးတၢင်းသတ်ႉထႃႇ ၼပ်ႉယမ်ၵူဝ်းၵွႆႇတေႃႇၸဝ်ႈႁဝ်းၶႃႈ ဢမ်ႇဝႃႈၽၢႆႇလေႃးၵီႇယ ၽၢႆႇလေႃးၵုတ်ႉတရ ပိူၼ်ႈၵေႃႈတေၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ တေလႆႈၸႃႇၵ မီးပၢင်ပွႆးၵၼ် ၼႂ်းဝၼ်းဢင်ႇၵႃႇတီႈ 11 ၼႆႉ ၵူႈတီႈၵူႈတၢင်း မွင်တီႈၵေႃႈတေၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸွႆႈထႅမ်တေႃႇၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၸဵမ်မိူဝ်ႈၵၢပ်ႈပၢၼ်ပူႇႁဝ်းၼၢႆးႁဝ်း ႁူဝ်ပွင်းပီမႃးၵေႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၼပ်ႉယမ်တေႃႇၶူးဝႃးၸဝ်ႈႁဝ်းၶႃႈ မိူၼ်ၼင်ႇပိူၼ်ႈႁွင်ႉဝႃႈ သၢင်ႇၵၼ်ႇၼ သၢင်ႇၵၼ်ႇၼၼႆႉ ပဵၼ်ၸိုဝ်ႈၵဝ်ႇပိူၼ်ႈ ၸႃႇတိယူႇတၢင်းမွၵ်ႇမႆႇ ယဝ်ႉၵေႃႈ ပိူၼ်ႈလႆႈမႃးလၢႆႈၸိုဝ်ႈ လႆႈမႃးၶိုၼ်ႈၶူၺ်ၸဝ်ႈမိူင်းၵဵင်းမႆႇ ႁဵတ်းႁႂ်ႈၸိုဝ်ႈလႆႈလႅၵ်ႈလၢႆႈပဵၼ်ၸဝ်ႈၶုၼ်ၵၼ်း။ ၸဝ်ႈၶုၼ်ၵၼ်းၼႆႉ ၼပ်ႉယမ်တေႃႇၶူးဝႃးၸဝ်ႈႁဝ်းၶႃႈ မီးတၢင်းသတ်ႉထႃႇတေႃႇၶူးဝႃးၸဝ်ႈႁဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ ၸွႆႈထႅမ်ၶူးဝႃးၸဝ်ႈႁဝ်းၶႃႈ ႁဵတ်းသဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုထဵပ်ႈ တီႈတၢင်းၵူင်ႉတၢင်းငွၵ်းၶုၼ်ၵၼ်းၼႃႇ ၼၼ်ႉၼႃႇ ပဵၼ်ပီႈၼွင်ႉတႆး ႁၢင်ႈၽၢင်ၸဝ်ႈၶုၼ်ၵၼ်းၵေႃႈ ယူႇတီႈၼၼ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸႃႇတိတၢင်းမွၵ်ႇမႆႇ ၶဝ်ႈမႃးတၢင်းမႄႈႁွင်ႈသွၼ် ပဵၼ်ၵူၼ်းၵႃႉ ယႃၽွင်ယႃတႅင်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မႃးၵႃႉၶူဝ်းလဵင်းယူႇတၢင်းဝဵင်းၵဵင်းမႆႇ လႆႈပဵၼ်လုၵ်ႈၶူၺ်ၶွင်ၸဝ်ႈ ၽယႃးၼႃးဝႃးၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈတႄႇၼႃႈႁိူၼ်းသွင်ႇမင်ႇၵလႃႇၵၼ်တင်းမႄႈဝၼ်းလီသေလႄႈ ပဵၼ်ၽွၼ်းလီ ပဵၼ်ၵူၼ်းၵႃႉၶူဝ်းလဵင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၺႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈလုၵ်ႈလၢင်းလုၵ်ႈလၢၼ်ပိူၼ်ႈ တၢင်းသၼ်သၢႆးလူင်ၼႆႉ တၢင်းပႃႇတၼ်းၼႆႉ ၸႃႉၸိူဝ်းၼႆႉ တၢင်းၵဵင်းယိုၼ်းၼႆႉ ၸႃႉၸိူဝ်းၼႆႉ လိူင်ႈၼႃႇ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉၵေႃႈ ပဵၼ်ပုၼ်ႈၽွၼ်းၶွင်ပီႈၼွင်ႉတႆးႁဝ်းၶႃႈ။ ပၢႆဢမ်ႇပေႃး ၸိုဝ်ႈဝႃႈ ပီႈၸၢႆးသၢင်ႇသႃႇၼႆႉ မိူဝ်ႈၶူးဝႃးၸဝ်ႈႁဝ်းၶႃႈ ၺႃးပိူၼ်ႈတီႉပိူၼ်ႈယွပ်း ထၢင်ႇၽိတ်းထၢင်ႇလဵၵ်ႉထိူမ်လူင် ဢဵၼ်းဢၢၼ်းတီႈတေယႃႉတဝ်ႈၵဝ်း တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ ဢဝ်ၸဝ်ႈႁဝ်းၶႃႈ မိူၼ်ၼင်ႇမႃးတူၵ်းထွင်ႇဝႆႉ ယူႇၼႂ်းဢုပေႃးသထ ၼႂ်းသိမ်ႇတီႇ ၵျွင်းႁႃႇရိပုၼ်ႇၶျႆး တီႈလမ်းပုၼ်းၼႆႉၵေႃႈ မီးပီႈၼွင်ႉတႆးႁဝ်းၶႃႈ ပဵၼ်ၵူၼ်းၵႃႉ သၵ်းလၢႆးတဵမ်တူဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ လႆႈၽႃႇသဵၼ်ႈတၢင်း တီႈပဵၼ်မိတ်ႈလႅဝ်းၵွင်ႈၵၢင်ႇ ဢဝ်ၶဝ်ႈသွမ်းၽၵ်းသွမ်း ဢဝ်ၵႅင်ႉသွႆးၶဝ်ႈၵႂႃႇၵၢပ်ႈတေႃႇၶူးဝႃးၸဝ်ႈႁဝ်းၶႃႈ မိူဝ်းၼႃႈတေမႃးၶႆႈၼႄၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးဢမ်ႇမီးပီႈၼွင်ႉတႆးႁဝ်းၵေႃႈ ဢမ်ႇမီးၽႂ်ႁတ်းၶႃႈ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၼၼ်ႉၼေႃႈ။ လႆႈမီးပီႈၼွင်ႉတႆး လႆႈဢဝ်ၶဝ်ႈသွမ်းၽၵ်းသွမ်း ၶဝ်ႈၵႂႃႇလူႇၵၢပ်ႈဢၢပ်ႈ ပၼ်ၶူးဝႃးၸဝ်ႈႁဝ်းၶႃႈလႄႈ သင်ႇၶႃႇယႁၢၼ်း ၼႂ်းၵၢပ်ႈပၢၼ်ၼၼ်ႉ တၢင်းၵူၼ်းဝၢၼ်ႈၵူၼ်းမိူင်း ဢဵၼ်းဢၢၼ်းတီႈတေယႃႉတဝ်ႈၵဝ်း တေႃႇတၢင်းႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ။ ယဝ်ႉၵေႃႈ ပီႈၸၢႆးပွမ်ၼႆႉ လႆႈပဵၼ်လၵ်းသမ်ႇမႃးၸွမ်းၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးလႄႈ ၶူးဝႃးၶၢဝ်ပီ ၵႂႃႇႁဵတ်းတီႈၵျွင်းသီၶူမ်းၶမ်း ၽြႃးပဵၼ်ၸဝ်ႈပႃးယႂ်ႇပႃးလူင် တီႈၼၼ်ႈၼႆႉ တီႈၽယဝ်း ပီႈၼွင်ႉႁဝ်းၶႃႈၼေႃႈ။ ၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်း ႁဝ်းၶႃႈယူႇၸွမ်းၵၼ်မႃး လၢႆၵၢပ်ႈလၢႆသိပ်းပီ မိူင်းၵူၼ်းပဵၼ်ပၢၵ်ႇပီပၢႆယဝ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸၢႆးသၢင်ႇဢွၼ်ႇ ၸၢႆးသၢင်ႇပုင်ႇၼႃႉ ၸႃႉၸိူဝ်းၼႆႉ ပိူၼ်ႈၵႂႃႇယူႇ ၵႂႃႇမၢၵ်ႈမီးၵၼ် တၢင်းမိူင်းငၢဝ်း တၢင်းမႄႈတမ် တၢင်းမႄႈသူၺ်ပုၼ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မိူဝ်းၼႃႈတေမႃးၶႆႈၼႄၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပၢင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်းလႆႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႈ ႁိမ်းၵဵတ်ႉၵႃး တႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 9 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးၶမ်းငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁဝ်းၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၸွမ်းၵၼ်ၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းႁဝ်းၼေႃႈ ပေႃးဝၢႆႇၼႃႈၶဝ်ႈၵျွင်း။ ဢမ်ႇၼၼ် တေၵႂႃႇႁူမ်ႈႁွမ်းပွင်လႆႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈလႆႈၼေႃႈ လုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈဢေႃႈ။ ပေႃးပဵၼ်လိူၼ် 7 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ငိူင်ႉဝႄႈဝႆႉၶႃႈ။ ပႅၵ်ႉသမ်ႉဝႃႈပဵၼ် 3 ၶမ်ႈ ၵေႃႈဢမ်ႇပေႉလုၵ်ႈဝၼ်း ဢမ်ႇလီယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢမ်ႇလီႁဵတ်းၶႃႈ။ ၵမ်းပိူၼ်ႈႁိုတ်ႉသႂ်ႇႁဝ်း ဢဵၵ်ႉသႂ်ႇႁဝ်း လီဢမ်ႇလီပိူၼ်ႈလိုပ်ႈႁဝ်းထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼႆႉငိူင်ႉဝႄႈ တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် ဢမ်ႇလီႁဵတ်းၶႃႈ။ လိူၼ် 7 ပီႈၼွင်ႉတႆးႁဝ်းဢမ်ႇႁဵတ်းၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ပၢႆႈဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူဝ်ႈယဝ်ႉၵေႃႈ ပီႈၼွင်ႉတၢင်းမိူင်းၵိုင်လၢႆးၶႃႈ ပုၵ်ႉၸေႃႇတီႈလၢင်းၶိူဝ်းၼေႃႈ။ လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇ လႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸူဝ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း လႄႇလႂ်ပၢတ်ႇလႂ် တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈယွၼ်းသူးတွင်းတိူင်ႇ ဢထိထၢၼ်ႇယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၸႂ်ႉလႆႈၸၢမ်း ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။